ပူၼ်ႉလွတ်ႈလွင်ႈတၢင်းႁွင်ႉႁႆႈမႆႈၸႂ် ၸိူဝ်းၼၼ်ႉ မၼ်းၵေႃႈတေပူၼ်ႉလွတ်ႈ။ ၽူႈလႂ်မၼ်းႁူပ်ႉထူပ်းႁၼ်ထိုင် ၸၼ်ႉတြႃး သေႃးတႃႇပတ်ႉတိမၵ်ႉၽူဝ်ႇသေလႄႈ ပဵၼ်သေႃးတႃႇပၼ်ႇယဝ်ႉ ပေႃးၼႆ ၸၼ်ႉတီႈၼမ်မၼ်းလႆႈၵိူတ်ႇၵႄႇၸဵပ်းတၢႆထႅင်ႈ ၸဵတ်းၸၢတ်ႈၵူၺ်း မၼ်းၵႂႃႇလႆႈထႅင်ႈပႅတ်ႇၸၢတ်ႈ။ မိူၼ်ၸိူင်ႉၼၼ် ပဵၼ်ပေႃးဝႃႈ ဢၼ်ပဵၼ်ၸဝ်ႈသပ်းလႅင်းၼႄၵႂႃႇ ဢၼ်ပဵၼ်ၼၢင်းပတႃႇၸႃႇရီႇၼၼ်ႉၼႃႇ မၼ်းပဵၼ်လုၵ်ႈသၢဝ်သထေး ပဵၼ်သထေးၼႆႉ ဢမ်ႇတုၵ်ႉၶႃႉဢမ်ႇၸႂ်ႈ မၼ်းၵေႃႈတုၵ်ႉၶႃႉယူႇလူး။ ၵွပ်ႈပိူဝ်ႈတႄႇၼႃႈႁိူၼ်းၸွမ်း မၼ်းပဵၼ်ၽူဝ်မၼ်းသေ လၢတ်ႈငၢႆႈငၢႆႈမၼ်းၼႃႇ ပေႃးထိုင်သုတ်းထၢႆႉမႃးၼၼ်ႉ ဝၼ်းလဵဝ်ၶိုၼ်းလဵဝ်ၵူၺ်း ၵေႃႉပဵၼ်ၽူဝ်ၼႆႉ ထုၵ်ႇငူးတွတ်ႇတၢႆ၊ ၵေႃႉပဵၼ်လုၵ်ႈၸၢႆးဢွၼ်ႇၼႆႉၵေႃႈ ႁူင်ႉၸိဝ်၊ ၵေႃႉပဵၼ်လုၵ်ႈၸၢႆးလူင်ၼႆႉၵေႃႈ လႆလွင်ႈၸွမ်းၼမ်ႉၵႂႃႇ၊ ၵေႃႉပဵၼ်ပေႃႈပဵၼ်မႄႈလႄႈ ၼွင်ႉၸၢႆးၼႆႉၵေႃႈ ထုၵ်ႇတိုၵ်းၵၢၼ်ႉလူင်းမႃးသေလႄႈ ဝၼ်းလဵဝ်ၶိုၼ်းလဵဝ်ၵူၺ်း လႆႈသေၸီးဝိတ်ႉၵႂႃႇ ပဵၼ်ႁူၵ်းၵေႃႉ။ ပဵၼ်ၼၢင်းပတႃႇၸႃႇရီႇ လႆႈငိၼ်းဝႃႈၸိူင်ႉၼၼ်ၼႆၵေႃႈ ၸႂ်သတိသမ်ႉပေႃးဢမ်ႇယူႇလႆႈ သမ်ႉပေႃးယွင်ႇလူင်းပႅတ်ႈၵႂႃႇ။ ၵွႆးၼႃႇ မၼ်းမီးမုၼ်ၵၢမ်ႇပႃႇရမီႇ ၸိူဝ်ႉၽၼ်းမၼ်းမႃး လၢႆၸၢတ်ႈလၢႆပၢၼ်ၼၼ်ႉသေလႄႈ ၵႂႃႇၸူးၽြႃးပဵၼ်ၸဝ်ႈသေ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်ႁႂ်ႈသေ မိူဝ်ႈထိုင်သုတ်းထၢႆႉမႃး ၼၢင်းပတႃႇၸႃႇရီႇ သမ်ႉပေႃးႁူပ်ႉထူပ်းတြႃးသေလႄႈ ၶိုၼ်းမႃးပဵၼ်ရႁၢၼ်းၼၢင်းယိင်းသေ ၶိုၼ်းၶတ်းၸႂ်တြႃးသေ သမ်ႉပေႃးပဵၼ်ရႁၼ်းတႃႇၵႂႃႇ တူၼ်ၼိုင်ႈ ပႃးၼိုင်ႈၼိုင်ႈၵေႃႈ ၸင်ႇဝႃႈ တြႃးသတိပထၢၼ်ႇသီႇပိူင် ႁဝ်းလီၽႄႈတိူၼ်းတႄႉတႄႉ။ ပေႃးၽႄႈတိူၼ်း ၽႄႈတိူၼ်းၵႂႃႇၼေႃႈ လူဝ်ႇၽႄႈတိူၼ်းဢၼ်လႂ် ႁႂ်ႈမီးသတိလႄႈ ၺၢၼ်ႇပိင်ႇၺႃႇ ႁူႉၸွမ်းတီႈတူဝ်ႁဝ်းၸႂ်ႁဝ်း ဢၼ်မၼ်းပဵၼ်ပဵၼ်လူႉလူႉၼႆႉၵူၺ်း။ ၵေႃႉလႂ်မၼ်းႁၼ်ၵဝ်ႉတြႃးလီလီၼႆၵေႃႈ ႁဝ်းလႆႈလၵ်းမၼ်းၵႂႃႇၼႆႉ လႆႈလၵ်းတြႃးၵႂႃႇ လၵ်းသဝ်တြႃးၼႆႉ လႆႈၵႂႃႇယဝ်ႉၵမ်းၼၼ်ႉ။ ၵေႃႉလႂ်မၼ်းႁၼ်ၵဝ်ႉတြႃးလီလီၼၼ်ႉ ပေႃးလႆႈလၵ်းသဝ်တြႃးၵႂႃႇယဝ်ႉၼႆ ၵမ်းၼႆႉၵႂႃႇလႃႈ ၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ၵႆသႅၼ်ၵႆၵေႃႈ ဢမ်ႇပဵၼ်သင်ၵူၺ်း ၵႂႃႇထွမ်ႇတြႃး ၽူႈလႂ်ႁေႃးမႃးၼႄမႃးၼႆၵေႃႈ ဢၼ်ႁဝ်းလႆႈထွမ်ႇငိၼ်း ၶေႃႈၵႂၢမ်းပိူၼ်ႈလၢတ်ႈၶိူဝ်းတြႃးမႃးၼႆ မၼ်းတေလႆႈငိၼ်းၶေႃႈၼိုင်ႈသွင်ၶေႃႈၼႆၵေႃႈ မၼ်းတေမႃးပဵၼ်ဢဵၼ်ႁႅင်း ၺၢၼ်ႇပိင်ႇၺႃႇမၼ်းတေၵီႈပူင်းမႃးထႅင်ႈတိၵ်းတိၵ်း၊ ဢၢၼ်ႇၼႂ်းလိၵ်ႈၼႂ်းလၢႆးၼႆၵေႃႈ ၺၢၼ်ႇတေၵီႈပူင်းမႃးထႅင်ႈတိၵ်းတိၵ်း။ တၢင်းႁူႉတၢင်းႁၼ်မၼ်းတေပွင်ႇမႃးလႅင်းမႃး ပွင်ႇမႃးလႅင်းမႃး မၼ်းတေ ၺၢၼ်ႇႁဝ်းတေ မၼ်းတေလႅတ်းၽၢႆ လႅတ်းၽၢႆ လႅတ်းၽၢႆမႃးတိၵ်းတိၵ်းဢႃႈ။ လီဢၢမ်း လီဢၢမ်းတႄႉတႄႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ႁူႉၸွမ်းတီႈတူဝ်တီႈၸႂ်ႁဝ်း မၼ်းပဵၼ်ပဵၼ်လူႉလူႉၼႆ မၼ်းတေႁဵတ်းႁႂ်ႈၺၢၼ်ႇၼၼ်ႉ လႅတ်းမႃး လႅတ်းမႃး လႅတ်းမႃးတိၵ်းတိၵ်း။ ၵွပ်ႈၼႆ ႁဝ်းလီမီးသတိ ႁူႉၸွမ်းတီႈတူဝ်ႁဝ်းပဵၼ်လူႉ ႁူႉၸွမ်းတီႈၸႂ်ႁဝ်းပဵၼ်လူႉ ၸႂ်လီပေႃႇမႃးပဵၼ်သေ လူႉသေ ႁႂ်ႈၺၢၼ်ႇပိင်ႇၺႃႇႁူႉၸွမ်းမၼ်း၊ ၸႂ်ၸႃႉပေႃႇမႃးပဵၼ်သေ လူႉသေ ၺၢၼ်ႇပိင်ႇၺႃႇႁူႉ